မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူင်းပူႇဢၼ်ႇႁဝ်းၶႃႈ ၸႄႈဝဵင်းမိူင်းပဵင်း တေမီးပၢင်ပွႆး ၶိုၼ်ႈဝႆႈထၢတ်ႈမျၢတ်ႈ လိူၼ်သီႇမူၼ်း ဝၢၼ်ႈၸွမ်ၸဵင် မိူင်းပူႇဢၼ်ႇႁဝ်းၶႃႈ ၸႄႈဝဵင်းမိူင်းပဵင်း ၼႆႉၶႃႈလႄႈ ဝၼ်းထီႉ 1၊ 2၊ 3၊ 4၊ 5၊ 6 ၼႂ်း 3 လိူၼ် ပီ 2023 ၼႆႉ ၼႆႉၶႃႈလႄႈ ၶႅၼ်းတေႃႈ ၽိတ်ႈမွၵ်ႇပၢင်ထိုင် ပီႈၼွင်ႉၶဝ် ၵူႈၸၢဝ်းၶိူဝ်း ယူႇတီႈၸမ်တီႈၵႆသေဢမ်ႇဝႃႈၼႆ ၶႅၼ်းတေႃႈ မႃးႁူမ်ႈၵိၼ်ႁူမ်ႈလူႇ ဢဝ်ၵုသူဝ်ႇ ၼႃႈမုၼ်ၸွမ်းႁဝ်းၶႃႈ တီႈပၢင်ပွႆး ၶိုၼ်ႈဝႆႈထၢတ်ႈမျၢတ်ႈ လိူၼ်သီႇမူၼ်း ဝၢၼ်ႈၸွမ်ၸဵင် မိူင်းပူႇဢၼ်ႇႁဝ်းၶႃႈ ၼႆႉၶႃႈလႄႈ တေထူပ်းၺႃး ၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇ မိူၼ်ၸိူင်ႉၼင်ႇ ၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇႁဝ်းၶႃႈ ၶွၼ်ႈၸႂ်ဝႆႉလုၼ်းၼႆ ပီႈၸၢႆး တႄႇသၢႆးၶဝ်လႄႈသင် ပီႈလၢဝ်သႂ်ၶဝ်လႄႈသင်ၼႆ ပီႈထႅၼ်ႈလႅဝ်းၶဝ်လႄႈသင်ၼႆ ၽူႈႁွင်ႉၵႂၢမ်းၼၢင်းယိင်းႁဝ်းၶႃႈၵေႃႈ မႃးတင်းၼမ်တင်းလၢႆၼႆ မိူၼ်ၸိူင်ႉ ဝဵင်းတႃႈၶီႈလဵၵ်း ပီႈၼၢင်းၶမ်းႁွမ် ပီႈၼၢင်းႁွမ်ၼုတ်ႉၶဝ်လႄႈသင် ဝဵင်းၼမ်ႉၶမ်း ပီႈၼၢင်းသႅင်သီလၢဝ် ပီႈၼၢင်းယိင်းၼုမ်ႇၶိူဝ်းၶဝ် ပီႈၼၢင်းၵဵင်ၶမ်းၶဝ်ၼေႃႈ ပီႈၼၢင်းလိုၼ်းႁွမ်ၶဝ်လႄႈသင်ၼႆ ဝဵင်းမူႇၸေႊ တင်းဝဵင်းၼမ်ႉၶမ်းၼႆ ဢွၵ်ႇတေမႃးတင်းၼမ်တင်းလၢႆၼႆၶႃႈ ပီႈၼွင်ႉၶႃႈၼႃႇ။ ယွၼ်ႉပိူဝ်ႈ ၽူႈႁွင်ႉၵႂၢမ်းႁဝ်းၶႃႈ ပၢင်ပွႆးၶိုၼ်ႈဝႆႈထၢတ်ႈမျၢတ်ႈ လိူၼ်သီႇမူၼ်းႁဝ်းၶႃႈ ပီၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈ ပီႈၸၢႆးထႅၼ်ႈလႅဝ်းၵေႃႈ တေမႃးၼႆ ယဝ်ႉၵေႃႈ ပီႈၸၢႆးလႃႉဝူင်ႉ ၶဝ်ၵေႃႈ တေမႃးႁွတ်ႈမႃးၽႅဝ်ၼႆၶႃႈလႄႈ ယွၼ်ႉပိူဝ်ႈ တင်းဝဵင်းတႃႈၶီႈလဵၵ်းၵေႃႈ တေမႃးတင်းၼမ်ၼႆ ႁဝ်းၶႃႈ ႁပ်ႉၽိတ်ႈမွၵ်ႇပၢင်ထိုင် ပီႈၸၢႆးယွတ်ႈၶမ်းၶဝ်လႄႈသင် ယဝ်ႉၵေႃႈ ပီႈၸၢႆးၼေႃႇၽႃႉၶဝ်လႄႈသင်ၼႆၶႃႈၼေႃႈ။ ယဝ်ႉၵေႃႈ ၽူႈႁွင်ႉၵႂၢမ်း ၸိုဝ်ႈသဵင်ယႂ်ႇၶႃႈ တင်းဝဵင်းမိူင်းပၼ်ႇ ပီႈၸၢႆးၶိင်းလၢဝ်ၶဝ်လႄႈသင်ၼႆ ပီႈၸၢႆးၼေႃႇၽႃႉၶဝ် ဝဵင်းမိူင်းပၼ်ႇလႄႈသင်ၼႆၶႃႈၼေႃႈ။ ၵေႃႈ ၸုမ်းတွႆႇတိုင်ႈႁဝ်းၶႃႈ ၸိုဝ်ႈသဵင်ယႂ်ႇ မိူၼ်ၸိူင်ႉၼင်ႇ ၸုမ်းႁႅင်းမူတ်ႉလႅင်ၼႆၵေႃႈ တေမႃးၵၼ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႃးတင်းၸုမ်းၶဝ်ၸဝ်ႈ တေမႃးတီႈပၢင်ပွႆး ၶိုၼ်ႈဝႆႈထၢတ်ႈမျၢတ်ႈ လိူၼ်သီႇမူၼ်း ဝၢၼ်ႈၸွမ်ၸဵင် မိူင်းပူႇဢၼ်ႇႁဝ်းၶႃႈၼႆ ၸုမ်းတွႆႇတိုင်ႈႁဵင် ၸိုဝ်ႈသဵင်ယႂ်ႇႁဝ်းၶႃႈ ၸုမ်းႁႅင်းမူတ်ႉလႅင်ၼႆၵေႃႈ တေမႃးဢဝ်ၵုသူဝ်ႇၸွမ်းၵူႈပီပီ။ ပီၼႆႉ ႁဝ်းၶႃႈ ၽိတ်ႈမွၵ်ႇပၢင်ထိုင် ၸုမ်းၵွၼ်းၶေႃ ဝဵင်းတႃႈၶီႈလဵၵ်းၵေႃႈ တေမႃးၼႆၶႃႈၼေႃႈ။ ယဝ်ႉၵေႃႈ ဢီႈသင် ၸုမ်းသၢႆၼမ်ႉပူႁဝ်းၶႃႈ ၸုမ်းတွႆႇတိုင်ႈ လုၵ်ႈၼုမ်ႇ မုၵ်ႉၸုမ်းသၢႆၼမ်ႉပူႁဝ်းၶႃႈၵေႃႈ ႁၢင်ႈႁႅၼ်းပႂ်ႉႁပ်ႉတွၼ်ႈ ပီႈၼွင်ႉၶဝ် တီႈၸမ်တီႈၵႆၼႆ ၽူႈႁွင်ႉၵႂၢမ်းၸၢႆး ၽူႈႁွင်ႉၵႂၢမ်းယိင်းႁဝ်းၶႃႈ မီးဝႆႉတင်းၼမ်တင်းလၢႆၼႆ ၶႅၼ်းတေႃႈ ပီႈၼွင်ႉၶဝ် မႃးဢဝ်ၵုသူဝ်ႇ ၼႃႈမုၼ် မႃးၵိၼ်မႃးလူႇ မႃးႁူမ်ႈမူၼ်ႈႁူမ်ႈပျေႃႇၸွမ်းႁဝ်းၶႃႈၼႆ ၶႅၼ်းတေႃႈ ၽိတ်ႈမွၵ်ႇပၢင်ထိုင် ၵူႈၵေႃႉၵူၼ်းၼႆလႄႈ ပၢင်ပွႆးၶိုၼ်ႈဝႆႈထၢတ်ႈမျၢတ်ႈ လိူၼ်သီႇမူၼ်း ဝၢၼ်ႈၸွမ်ၸဵင် မိူင်းပူႇဢၼ်ႇႁဝ်းၶႃႈ ဝၼ်းထီႉ 1၊ 2၊ 3၊ 4၊ 5၊ 6 ၼႂ်း 3 လိူၼ် ပီ 2023 ၼႆ မႂ်ႇသုင်ထိုင်ၶႃႈ။